မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ တင်းမူတ်းတင်းသဵင်ႈ ၼႂ်းၵၢၼ်ဢဝ်တီႈၶဝ်ႈမႃး တူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်း ၶျွင်ႈယူႇထုပ်ႉ သဵင်ဝႃႈ တၢင်းၽဵတ်ႉၾဵတ်ႉပုၵ်ႉ သဵင်ဝႃႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇလဵပ်ႈႁဵၼ်း လိၵ်ႈထႆးႁဝ်းၶႃႈၵႂႃႇထႅင်ႈ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈတေၵႂႃႇ သွင်မႄႈ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပေႃးယၢဝ်းလႄႈ ၼႆၵေႃႈ တေၵႂႃႇသွင်မႄႈ ၼႆၶႃႈၼေႃႈ။ သရဢိူဝ် လႄႈတင်း သရဢႄ ၼႆၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်း တူၺ်းၸွမ်းၵၼ် သွင်မႄႈၼႆႉ ၼႆၶႃႈၼေႃႈ။ ဢွၼ်တၢင်းၵေႃႈ ႁဝ်းၶႃႈတေလဵပ်ႈႁဵၼ်း သရဢိူဝ် ဢွၼ်တၢင်း ၼႆၶႃႈၼေႃႈ။ တေပဵၼ်ဢၼ်ၼႆႉ ၼႆၶႃႈၼေႃႈ။ သရဢိူဝ် ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်း ဢွၵ်ႇသဵင်မၼ်းၸမ်ႉ ႁၢင်ႈၽၢင်မၼ်းတေႁၢႆလၢႆၵႂႃႇ ၼႆၶႃႈၼေႃႈ။ ၶဝ်ႁွင်ႉဝႃႈ သရလူတ်းရုပ်ႈ ၼႆၶႃႈၼေႃႈ။ မၼ်းယွမ်းႁၢင်ႈၽၢင်လူင်း ၼႆၶႃႈၼေႃႈ။ ဢၢၼ်ႇဝႃႈ ပေႃဢိူဝ်ငေႃပိူင် ၼႆၶႃႈၼေႃႈ။ ဢၢၼ်ႇၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶႃႈ တေလႆႈသတိၼိုင်ႈ ၼႆၶႃႈၼေႃႈ။ မၼ်းတေမီးသရဢိူဝ် လႄႈတင်း သရဢိူဝ် ၼႆၶႃႈၼေႃႈ။ မၼ်းတေမီးသွင်ဢၼ် ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉ ပဵၼ်သရဢိူဝ် ၼႆလၢႆလၢႆၵူၺ်း ၼႆၶႃႈၼေႃႈ။ ပေႃးဢၢၼ်ႇၵေႃႈ ပေႃဢိူဝ်ငေႃပိူင် ၼႆၶႃႈၼေႃႈ။ ၵေႃဢိူဝ်ၼေႃၵိူၼ်ႇ ၼႆၶႃႈ။ ၸေႃဢိူဝ်ငေႃၸိူင်ႇ၊ တေႃဢိူဝ်ငေႃတိူင်ႇ၊ ပေႃဢိူဝ်ငေႃပိူင်၊ ၽေႃဢိူဝ်ငေႃၽိူင်၊ မေႃဢိူဝ်ငေႃမိူင် ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးဢၢၼ်ႇ သရဢိူဝ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေသိုပ်ႇၵႂႃႇ လဵပ်ႈႁဵၼ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ၽိုၵ်းဢၢၼ်ႇၶမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵိူၼ်ပႆ ၼႆၶႃႈ။ ၵေႃဢိူဝ်ၼေႃၵိူၼ်၊ ပေႃဢႆပႆ ၵိူၼ်ပႆ ၼႆၶႃႈၼေႃႈ။ ၵိူၼ်ပႆၵေႃႈ ပွင်ႇဝႃႈ ပူၼ်ႉတီႈမၼ်းၼႃႇ ၼႆၶႃႈၼေႃႈ။ ပူၼ်ႉတီႈၼႃႇမေႃႈ ၼႆၶႃႈၼေႃႈ။ ၵိူၼ်ပႆ ၼႆဝႃႈၸိူင်ႉၼၼ်ၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉၸိူင်ႉၼၼ်ၶႃႈၼေႃႈ။ ႁဝ်းၵႂၢမ်းၵႂၢမ်းတႆးႁဝ်းၶႃႈၵေႃႈ မၼ်းပူၼ်ႉတီႈၼႃႇမေႃႈ မႂ်းႁဵတ်းၼႆမေႃႈ ၼႆၶႃႈၼေႃႈ။ မၼ်းပူၼ်ႉပိူင်ၵႂႃႇၼႃႇ ဝႃႈမႂ်းႁဵတ်းၼႆ ၼႆၶႃႈၼေႃႈ။ တၢင်းထႆးၶဝ်ႁွင်ႉဝႃႈ ၵိူၼ်ပႆ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၸေႃဢိူဝ်ငေႃၸိူင်ႇ၊ မေႃဝေႃယေႃ မေႃဢူဝ်ႇ ၼႆၶႃႈၼေႃႈ။ မေႃဢူဝ်ႇယေႃမူၺ်ႈ၊ ၸိူင်ႇမူၺ်ႈ ၼႆၶႃႈၼေႃႈ။ ၸိူင်ႇမူၺ်ႈၵေႃႈ ပဵၼ်ၶႂၢမ်းမၢႆ ၼႆၶႃႈၼေႃႈ။ ပဵၼ်ၶေႃႈၵႂၢမ်းတီႈပွင်ႇ ၼႆၶႃႈ။ တီႈဝႃႈၸိူင်ႉၼႆၶႃႈၼေႃႈ၊ တီႈပွင်ႇ ၶေႃႈၵႂၢမ်း ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶၼ်ႈတွၼ်ႈလိၵ်ႈ ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ ၸိူင်ႇမူၺ်ႈ ၼႆၶႃႈၼေႃႈ။ တေႃဢိူဝ်ငေႃတိူင်၊ ႁေႃဢႃႁႃ တိူင်ႁႃ ၼႆၶႃႈၼေႃႈ။ တိူင်ႁႃၵေႃႈ မၼ်းၸင်ႇဝႃႈ ၸႂ်ထိုင်ၼၼ်ႉၶႃႈၼေႃႈ။ ၶိတ်းထိုင်ၼႆၵေႃႈၸႂ်ႈၶႃႈ၊ တိူင်ႁႃၼႆၵေႃႈၸႂ်ႈၶႃႈၼေႃႈ။ ၵႂၢမ်းတႆးၶဝ်ၵေႃႈ ပွင်ႇဝႃႈ ၸႂ်ထိုင်ၼၼ်ႉၶႃႈၼေႃႈ။ ၽေႃဢိူဝ်ငေႃၽိူင် မႆႉဢဵၵ်ႇၽိုင်ႉ၊ ၶေႃဢဝ်ၶဝ် မႆႉထူဝ်းၶဝ်ႈ ၸွႆႈၸႂ် ၽိုင်ႈၶဝ်ႈၸႂ် ၼႆၶႃႈၼေႃႈ။ ၽိုင်ႈၶဝ်ႈၸႂ်ၵေႃႈ ပွင်ႇဝႃႈ တိုၵ်ႉႁႃပွင်ႇၸႂ်ၵူၺ်း တိုၵ်ႉႁႃႁူႉၵူၺ်း ၼႆၶႃႈၼေႃႈ။ ၽိုင်ႈၶဝ်ႈၸႂ်ၵေႃႈ တီႈပွင်ႇဝႃႈၸိူင်ႉၼႆၶႃႈၼေႃႈ။ တိုၵ်ႉပွင်ႇၸႂ်ၵူၺ်း ၼႆၶႃႈ။ ဢေႃႈၶႃႈ ႁဝ်းၵေႃႈတေသိုပ်ႇၵႂႃႇထႅင်ႈဢၼ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သရဢိူဝ် ၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေသိုပ်ႇၵႂႃႇထႅင်ႈ သရဢႄ ၼႆၶႃႈၼေႃႈ။ ပေႃးဢၢၼ်ႇၵေႃႈ ၵေႃဢႄငေႃၵဵင်ႇ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ၵေႃဢႄငေႃၵဵင်ႇ ၼႆၶႃႈ။ မၼ်းတေလႆႈဢူၺ်းသဵင်ဢိတ်းၼိုင်ႈ ၼႆၶႃႈၼေႃႈ။ ၵဵင်ႇ ၼႆၶႃႈၼေႃႈ။ တေဢၢၼ်ႇၸိူင်ႉၼႆၶႃႈၼေႃႈ။ ၽိုၵ်းဢၢၼ်ႇသၵူတ်ၶမ်း ဝၼ်ႇၼယုၵ်ႉ ၼႆၶႃႈ။ ပေႃဢႄငေႃပဵင်ႇ၊ ပေႃဢႄငေႃပဵင် မႆႉဢဵၵ်ႇပဵင်ႇ၊ ပေႃဢႄငေႃပဵင် မႆႉထူဝ်းပဵင်ႉ၊ ပဵင် ပဵင်ႇ ပဵင်ႉ ၼႆၶႃႈ။ ဢၼ်ၼႆႉပဵၼ်လွၵ်းလၢႆးဢၢၼ်ႇၶႃႈၼေႃႈ။ ဢေႃဢႄငေႃဢဵင်ႇ၊ ဢေႃဢႄငေႃဢဵင် မႆႉဢဵၵ်ႇဢဵင်ႇ၊ ဢေႃဢႄငေႃဢဵင် မႆႉထူဝ်းဢဵင်ႉ၊ ဢဵင် ဢဵင်ႇ ဢဵင်ႉ ၼႆၶႃႈ။ ဢၼ်ၼႆႉၵေႃႈ ယဵင် ယဵင်ႉ ယဵင်ႈ ၼႆၶႃႈၼေႃႈ။ သဵင် သဵင်ႇ သဵင်ႉ၊ လဵင် လဵင်ႉ လဵင်ႈ ၼႆၶႃႈၼေႃႈ။ လဵင် လဵင်ႉ လဵင်ႈ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၢၼ်ႇ သရဢႄ ၼႆၶႃႈၼေႃႈ၊ ၼႂ်းမတ်ႉတရႃႇမႄႈၵူင်း ၼႆၶႃႈ။ ၵမ်းၼႆႉၵေႃႈ တေၵႂႃႇတွၼ်ႈၽိုၵ်းလူ ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တွၼ်ႈၽိုၵ်းလူ တေၼမ်ဢိတ်းၼိုင်ႈ ၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်း ၼႆၶႃႈ။ တၵဵင်း ၼႆၶႃႈၼေႃႈ။ တေႃဢႃတ ၵေႃဢႄငေႃၵဵင်း တၵဵင်း ၼႆၶႃႈၼေႃႈ။ တၵဵင်းၵေႃႈ ပဵၼ်ငွႆးၾႆး ၼႆၶႃႈၼေႃႈ။ ဢၼ်ၼႆႉပဵၼ်ငွႆးၾႆး တီႈမိူဝ်ႈၵူႈပွၵ်ႈၼၼ်ႉ တေမီးၵၼ်ၼႃႇၼေႃႈ၊ မီးငွႆးၾႆး ယဝ်ႉၵေႃႈ ပိူၼ်ႈဢဝ်ၾႆးမႃးၸုတ်ႇ ယဝ်ႉၵေႃႈ သႂ်ႇၼမ်ႉမၼ်းၼႆႉ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေယၢမ်ႈႁၼ်ၵၼ်ယူႇ ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ တၵဵင်း ၼႆၶႃႈၼေႃႈ။ ระเบียง ၼႆၶႃႈၼေႃႈ။ ระเบียงၵေႃႈ ပွင်ႇဝႃႈ ၸၢၼ်းၶႃႈၼေႃႈ။ ร อา ระ ป เอ ง เบียง ระเบียง ၼႆၶႃႈၼေႃႈ။ ระเบียงၵေႃႈ ပွင်ႇဝႃႈ ၸၢၼ်း ၼွၵ်ႈၸၢၼ်း ၼႆၶႃႈၼေႃႈ။ ပေႃးဝႃႈမီးႁိူၼ်း ၼႆၶႃႈၼေႃႈ ယဝ်ႉၵေႃႈ တေမီးၸၢၼ်းဢွၵ်ႇ ၼႆၶႃႈၼေႃႈ။ ထႆးၶဝ်ဝႃႈ ระเบียง ၼႆၶႃႈ။ ร แอ ง เรียง ก อะ น กัน เรียงกัน ၼႆၶႃႈၼေႃႈ။ เรียงกันၵေႃႈ ပွင်ႇဝႃႈ ၶပ်ႉၵၼ် ၼႆၶႃႈၼေႃႈ။ ဢဝ်မၢၵ်ႇဢုတ်ႇမႃး ယၢင်ႇသေမႃးၶႃႈၼေႃႈ မႃးၶပ်ႉ ၶပ်ႉ ၶပ်ႉ ၶပ်ႉၵၼ် ၼႆၶႃႈၼေႃႈ။ ထႆးၶဝ်ဝႃႈ เรียงกัน ၼႆၶႃႈၼေႃႈ။ เรียงตรงๆ ၼႆၵေႃႈ ပွင်ႇဝႃႈ ၶပ်ႉႁႂ်ႈမၼ်းသိုဝ်ႈသိုဝ်ႈ ၼႆၶႃႈၼေႃႈ။ ข แอ ง เขง ห ม อู หมู เขียงหมู ၼႆၶႃႈၼေႃႈ။ เขียงหมูၵေႃႈ တီႈပိူၼ်ႈၽၵ်းၼိူဝ်ႉမူ ၼႆၶႃႈၼေႃႈ ပဵၼ် เขียง ၼႆၶႃႈၼေႃႈ။ ထႆးၶဝ်ၵေႃႈ ႁွင်ႉ เขียง မိူၼ်ၵၼ်ၶႃႈၼေႃႈ။ ร เออ น เดิน ส เอ ง เสียง ၼႆၶႃႈၼေႃႈ။ เดินเสียง ၼႆၶႃႈ။ เดินเสียงၵေႃႈ ပွင်ႇဝႃႈ မိူၼ်ၸိူင်ႉၼင်ႇ ၵူၼ်းမဝ်းလဝ်ႈ ၼႆၶႃႈၼေႃႈ။ ၵမ်းႁူမႃးတၢင်းၼႃႈ ၵမ်းႁူမႃးတၢင်းသၢႆႉ ၵမ်းႁူမႃးတၢင်းၶႂႃ ၼႆၶႃႈၼေႃႈ။ ဝႆႉၸိူင်ႉဝႆႉၸၢင်ႉ ၼႆၶႃႈၼေႃႈ။ သဵၼ်ႈၵႂႃႇသဵၼ်ႈၶိုၼ်း ၼႆၶႃႈၼေႃႈ။ ထႆးၶဝ်ဝႃႈ เดินเสียง ၼႆၶႃႈၼေႃႈ။ ช เอ ง เชียง ห ม ไหม ไม้เอก ใหม่ เชียงใหม่ ၼႆၶႃႈၼေႃႈ။ เชียงใหม่ၵေႃႈ ပဵၼ်ဝဵင်းၵဵင်းမႂ်ႇ ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပေႃးတႅမ်ႈမႃး ၵဵင်းမႂ်ႇၵေႃႈ တေလႆႈတႅမ်ႈၸိူင်ႉၼႆၶႃႈၼေႃႈ။ เชียงใหม่ ၼႆၶႃႈ တႅမ်ႈၸိူင်ႉၼႆၶႃႈၼေႃႈ။ ซ อือ ซือ ไม้โท ซื่อ ต เอ ง เตียง ซื้อเตียง ၼႆၶႃႈၼေႃႈ။ ซื้อเตียงၵေႃႈ သိုဝ်ႉၵူႇၼွၼ်း ၼႆၶႃႈၼေႃႈ။ ၵူႇၼႆႉ ထႆးၶဝ်ဝႃႈ เตียง ၼႆၶႃႈၼေႃႈ။ ซื้อเตียงၵေႃႈ ပဵၼ်ဝႃႈ သိုဝ်ႉၵူႇ ၼႆၶႃႈ ပွင်ႇၸိူင်ႉၼႆၶႃႈၼေႃႈ။ ส อำ สำ น เอ ง เนียง สำเนียง ၼႆၶႃႈၼေႃႈ။ สำเนียงၵေႃႈ ပွင်ႇဝႃႈ ၶေႃႈၵႂၢမ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးပဵၼ်ပီႈၼွင်ႉပွတ်းႁွင်ႇၵေႃႈ ၵႂၢမ်းတေပဵၼ်မဵဝ်းၼိုင်ႈ သဵင်တေဢမ်ႇမိူၼ်သဵင်ပီႈၼွင်ႉပွတ်းၸၢၼ်း ၼႆၶႃႈၼေႃႈ။ ဢၼ်ၵေႃႈ တေပိူင်ႈၵၼ်ဢိတ်းဢိတ်း ၼႆၶႃႈၼေႃႈ။ ထႆးၶဝ်ဝႃႈ สำเนียง ၼႆၶႃႈၼေႃႈ။ တေႁွင်ႉဝႃႈၸိူင်ႉၼႆၶႃႈၼေႃႈ။ พ เอ ง เพียง ร อา เรา เพียงเรา ၼႆၶႃႈၼေႃႈ။ เพียงเราၵေႃႈ ပွင်ႇဝႃႈ ဢၼ်ၼၼ်ႉၼႆႉ တေလႆႈယုၵ်ႉၼႄတူဝ်ယၢင်ႇဢိတ်းၼိုင်ႈ ၼႆၶႃႈၼေႃႈ။ ပိူင်တႅၵ်ႈဢိတ်းၼိုင်ႈ ၼႆၶႃႈ။ เพียงเราၵေႃႈ မိူၼ်ၸိူင်ႉၼင်ႇဝႃႈ ပိူင်တႅၵ်ႈဝႃႈ မၢဝ်ႇလႄႈသၢဝ် ဢုပ်ႇၵၼ်ယဝ်ႉၵေႃႈ ၵမ်းၼၼ်ႉၵေႃႈ ၵူၼ်းၸၢႆးဝႃႈ ႁဝ်းဢမ်ႇမီးငိုၼ်း တေမိူဝ်းထၢမ်သူ ၼႆၶႃႈၼေႃႈ။ ၽူႈယိင်းၵေႃႈဝႃႈ ဢမ်ႇမီးၵေႃႈ ဢမ်ႇပဵၼ်သင် ပေႃးဝႃႈႁဝ်းႁၵ်ႉၵၼ်ၵေႃႈ ပေႃးႁဝ်းယူႇၸွမ်းၵၼ်ၵေႃႈ တေႁႃလႆႈယူႇ ၼႆၶႃႈၼေႃႈ။ ထႆးၶဝ်ဝႃႈ เพียงเรา เพียงเรา ၼႆၶႃႈၼေႃႈ။ ၵႂၢမ်းတႆးၵေႃႈ ပွင်ႇဝႃႈ ႁဝ်းပွင်ႇၸႂ်ၵၼ်ၵေႃႈ ပေႃး ၼႆၶႃႈၼေႃႈ။ မၼ်းၸင်ႇဝႃႈ ဢမ်ႇလူဝ်ႇဝႃႈ လွင်ႈၼၼ်ႉလွင်ႈၼႆႉ ဢမ်ႇလူဝ်ႇဝႃႈၸိူင်ႉၼႆၶႃႈၼေႃႈ။ ႁဝ်းပွင်ႇၸႂ် ႁဝ်းသွင်ၵေႃႉ ပွင်ႇၸႂ်ၵၼ်ၵေႃႈ ပေႃးယဝ်ႉ ႁၵ်ႉၵၼ်ၵေႃႈ ပေႃး ၼႆၶႃႈၼေႃႈ။ တီႈပွင်ႇၵၼ်ၸိူင်ႉၼႆၶႃႈၼေႃႈ။ เพียงเรา ၼႆၶႃႈၼေႃႈ။ น ไอ ใน ว เอ ง เวียง ในเวียง ၼႆၶႃႈၼေႃႈ။ ในเวียงၵေႃႈ ပဵၼ်ၼႂ်းဝဵင်း ၼႆၶႃႈၼေႃႈ။ ၼႂ်းဝဵင်းႁိူၼ်း ၼႆၶႃႈၼေႃႈ။ ပဵၼ်ၼႂ်းဝဵင်း ၼႆၶႃႈ။ ထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ส เอ ง เสียง ร อะ ระ ร อะ ง ดัง เสียงดัง ၼႆၶႃႈၼေႃႈ။ เสียงดังၵေႃႈ သဵင်မၼ်းလင်ႁႅင်းၼႃႇ ၼႆၶႃႈၼေႃႈ။ เสียงดัง ၼႆၶႃႈ။ ร อำ รำ อ เอ ง เอง รำเอง ၼႆၶႃႈၼေႃႈ။ รำเองၵေႃႈ မိူၼ်ၸိူင်ႉၼင်ႇဝႃႈ မီးၵူၼ်းၵေႃႉၼိုင်ႈ မီးလုၵ်ႈယဝ်ႉၵေႃႈ မီးလၢၼ်ၶႃႈၼေႃႈ၊ မီးလုၵ်ႈတႅမ်ႇၸႂ်ၶႃႈၼေႃႈ၊ မီးလၢၼ်ၼႆၶႃႈ။ ၵမ်းၵေႃႈ ႁၵ်ႉလၢၼ်ၵေႃႉၼႆႉ ဢမ်ႇႁၵ်ႉလၢၼ်ၵေႃႉၼႆႉ ၼႆၶႃႈၼေႃႈ။ ပေႃးပၼ်ၶွင် ပေႃးပၼ်တၢင်းၵိၼ်ၵေႃႈ ပၼ်ဢၼ်ၼႆႉၼမ်ၼမ် ပၼ်ဢၼ်ၼႆႉဢေႇဢေႇ ၼႆၶႃႈၼေႃႈ။ ဢၼ်ၼၼ်ႉ ထႆးၶဝ်ဝႃႈ ลำเอียง ၼႆၶႃႈၼေႃႈ။ ဢမ်ႇၽဵင်ႇပဵင်း ၼၼ်ႉၶႃႈၼေႃႈ။ ဢမ်ႇၽဵင်ႇပဵင်း ႁၵ်ႉၵေႃႉၼိုင်ႈ ၸင်းၵေႃႉၼိုင်ႈ ၼၼ်ႉၶႃႈၼေႃႈ။ ထႆးၶဝ်ဝႃႈ ลำเอียง ၼႆၶႃႈ။ ป เอ ง เปียง ห ร ว ง หลวง เปียงหลวง ၼႆၶႃႈၼေႃႈ။ ห ร ว ง หลวง ၼႆၶႃႈ။ เปียงหลวง ၶႃႈၼေႃႈ။ เปียงหลวงၵေႃႈ ပဵၼ်ၸိုဝ်ႈဝဵင်းၶႃႈၼေႃႈ။ เปียงหลวง ၼႆၶႃႈ။ ย เอ ง เยง ไม้เอก เยี่ยง ร ไอ ไร เยี่ยงไร ၼႆၶႃႈၼေႃႈ။ เยี่ยงไร ၼႆႉပဵၼ် ပွင်ႇလွင်ႈသင် ၼႆၶႃႈၼေႃႈ၊ ပွင်ႇၸိူင်ႉႁိုဝ် ၼႆၼၼ်ႉၶႃႈၼေႃႈ၊ ပေႃးတၢင်းတႆးၶႃႈၼေႃႈ။ เยี่ยงไร ၼႆႉ ၶႃႈပေႃးၵႆႉၸႂ်ႉ ၼႆၶႃႈၼေႃႈ၊ ၵႆႉၸႂ်ႉၸွမ်း ၶေႃႈၵႂၢမ်း မိူဝ်ႈၵူႈပွၵ်ႈၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ပဵၼ်ၶုၼ် ၸႂ်ႉၸွမ်းၶေႃႈၵႂၢမ်း ပဵၼ်ၶုၼ် ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉ ၶေႃႈၵႂၢမ်း မိူဝ်ႈၵူႈပွၵ်ႈ ၼႆၶႃႈၼေႃႈ။ ပဵၼ်ယၢင်ႇလႂ် ၼႆၶႃႈၼေႃႈ၊ ပေႃးပဵၼ် ၶဝ်ၸႂ်ႉတေႃႈလဵဝ် ၼႆၶႃႈၼေႃႈ။ ၶေႃႈၵႂၢမ်းထႆး ၶဝ်ၸႂ်ႉတေႃႈလဵဝ် ၼႆတႄႉၵေႃႈ ပေႃးဝႃႈ မၼ်းပဵၼ်ၸိူင်ႉႁိုဝ် ၼႆၵေႃႈ ထႆးၶဝ်တေႁွင်ႉဝႃႈ တေလၢတ်ႈဝႃႈ မၼ်းပဵၼ်ယၢင်ႇလႂ်ဢႃႈ မၼ်းပဵၼ်ယၢင်ႇလႂ် ၼႆၶႃႈၼေႃႈ။ ပီႈၼွင်ႉထႆးၶဝ် တေၸႂ်ႉၸိူင်ႉၼၼ်ၵူၺ်း ၼႆၶႃႈၼေႃႈ။ ယဵင်ႉလႆႈၼႆတႄႉၵေႃႈ တေၵႆႉႁၼ်ၼႂ်းငဝ်းတူင်ႉၼႆၶႃႈၼေႃႈ မိူဝ်ႈၵွၼ်ႇၵွၼ်ႇၼႆၶႃႈ။ ယဵင်ႉလႆႈၵေႃႈ ၸိူင်ႉႁိုဝ်ၼႆၶႃႈၼေႃႈ။ ႁေႃ လေႃး ဢီ ၵေႃး လိၵ်ႇ ၼႆၶႃႈၼေႃႈ။ ရေႃး ဢေ ငေႃး လဵင်ႉ မႆႉဢဵၵ်ႇ လဵင်ႉ လိၵ်ႇလဵင်ႉ ၼႆၶႃႈၼေႃႈ။ လိၵ်ႇလဵင်ႉၵေႃႈ ဝႄႈ ၼႆၶႃႈၼေႃႈ ဝႄႈပၼ် ၼႆၶႃႈၼေႃႈ။ ၶဝ်ဝႃႈ လိၵ်ႇလဵင်ႉ ၼႆၶႃႈ။ ဢေႃ ယေႃ ဢႃ ယႃ မႆႉဢဵၵ်ႇ ယႃႇ ထေႃ ဢေ ငေႃး ထဵင် ယႃႇထဵင် ၼႆၶႃႈၼေႃႈ။ ယႃႇထဵင်ၵေႃႈ ပွင်ႇဝႃႈ ယႃႇပေထဵင်ၵဝ် ၼႆၶႃႈၼေႃႈ ယႃႇထဵင် ၼႆၶႃႈ ပွင်ႇၸိူင်ႉၼႆၶႃႈၼေႃႈ။ ရေႃ ဢေ ငေႃး လဵင်ႉ မႆႉဢဵၵ်ႇ လဵင်ႉ ဝေႃ ဝေႃ ဝူဝ်း လဵင်ႉဝူဝ်း ၼႆၶႃႈၼေႃႈ။ လဵင်ႉဝူဝ်းၵေႃႈ ပွင်ႇဝႃႈ လဵင်ႉဝူဝ်း ၼႆၶႃႈၼေႃႈ။ ဢၼ်ၼႆႉ သွင်ဢၼ်ၼႆႉ တေမိူၼ်ၵၼ် ၼႆၶႃႈၼေႃႈ။ သဵင်တႄႉ ၶႂ်ႈမိူၼ်ၵၼ် ၼႆၶႃႈၼေႃႈ။ လဵင်ႉ လဵင်ႉ ၼႆၶႃႈၼေႃႈ။ ပေႃးတႅမ်ႈတီႈလႂ် သတိ ၼႆၶႃႈၼေႃႈ။ ပေႃးလဵင်ႉ ဢၼ်ၼႆႉ ပဵၼ်လိၵ်ႇလဵင်ႉ ၼႆၶႃႈၼေႃႈ ဝႄႈပၼ် ၼႆၶႃႈ။ ပေႃးလဵင်ႉ ဢၼ်ၼႆႉ ပဵၼ်လဵင်ႉဝူဝ်း လဵင်ႉၵႂၢႆး လဵင်ႉၶဝ်ပိူၼ်ႈ ၼႆၶႃႈၼေႃႈ။ တေပွင်ႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ သရႃႇ ဢေ ၼႆၶႃႈၼေႃႈ တင်း သရႃႇ ဢိူဝ် ၼႆၶႃႈၼေႃႈ။ ဢေႃႈၶႃႈၼေႃႈ လႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉပီႈၼွင်ႉၶႃႈ တူၺ်းၵႂႃႇယဝ်ႉ တီႈလႂ်ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇ ၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ပီႈၼွင်ႉၶႃႈ ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၶိုတ်းလၢႆးၵၢၼ် ႁဵၼ်းသွၼ်လိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇ ၼႆၶႃႈၼေႃႈ။ ပေႃးဝႃႈ ပၢတ်ႈတၢင်းၼႃႈမႃး ႁဝ်းၶႃႈ ၸင်ႇၵွႆႈမႃး သိုပ်ႇလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ထႅင်ႈ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ၼႃႈ ဢဵၼ်ပၼ်ႁႅင်း ၵူတ်းလၢႆႉ ၵူတ်းသျႄး ၼႆၶႃႈၼေႃႈ။ ၵူတ်းတိတ်းတၢမ်း ၶႃႈႁဝ်းမႃးတႃႇသေႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။